မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ထွမ်ႇၶၢဝ်ႇငၢဝ်းဢၼ်ၼႆႉၵေႃႈ ပဵၼ်ဢၼ်ငိၼ်းလီမွင်ၸႂ် ယဝ်ႉၵေႃႈ လႆႈႁပ်ႉႁူႉထိုင် တၢင်းႁၵ်ႉၸႅတ်ႈ တၢင်းႁၵ်ႉတႄႉ ဢၼ်ဝႃႈၼႆႉၵေႃႈ မီးယူႇၼႂ်းမိူင်းၵူၼ်းလူင်ၼႆႉၼႄၶႃႈၼေႃႈ။ ၾႆးမႆႈႁိူၼ်းၵဝ်ႇၵႄႇလင်ၼိုင်ႈၶႃႈ ထူပ်းႁၼ်ပႃးႁိူၼ်းလင်ၼၼ်ႉ ၵဵပ်းဝႆႉၶၢပ်ႈတူဝ်မေးၼႆႉ ႁိုင်ထိုင် 20 ပီၼႆဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ၶိုၼ်း 11 မူင်းၶိုင်ႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈပၢင်းပႁၢၼ် ၸႄႈတွၼ်ႈ ၽြႃးၼၶွၼ်းသီႇဢယုထယႃး လႆႈႁပ်ႉတိူင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈႁိူၼ်းၵူၼ်းဝၢၼ်ႈၵူၼ်းမိူင်း ဢၼ်မီးဝႆႉယူႇတီႈ မူႇတီႈ 1 ဢိူင်ႇၶႂၼ်မိူင်း ၸႄႈဝဵင်းပၢင်းပႁၢၼ် ၸႄႈတွၼ်ႈ ၽြႃးၼၶွၼ်းသီႇဢယုထယႃး ၸင်ႇလႆႈၵပ်းသၢၼ်ၵၼ်တင်းၾၢႆႇၶႄမွတ်ႇၾႆး လႄႈ ၾၢႆႇၵဵဝ်ႇၶွင်ႈသေၵေႃႈ ဢဝ်တင်းၵႃးလႄႈ ၸိူဝ်းၼႆႉၶႃႈၼေႃႈ မွၵ်ႈ 10 လမ်း ၸိူဝ်းၼႆႉၶႃႈၼႃႇ ၵႃးၶႄၾႆးၶႃႈ ၵႂႃႇၸွႆႈထႅမ်ၼႆဢေႃႈ။ ၸႂ်ႉၶၢဝ်းယၢမ်းယူႇမွၵ်ႈ 1 ၸူဝ်ႈမူင်း ၸိူဝ်းၼႆႉ ၸင်ႇၵွႆႈႁူတ်းၾႆး ၶႄမွတ်ႇၾႆးလႆႈၼႆဢေႃႈ။ ဢၼ်ပဵၼ်ၶူးဢႅတ်ႉ ဢႃႇယုလႆႈ 80 ပီၶႃႈ မိူဝ်ႈဢွၼ်တၢင်းၵေႃႈ ပဵၼ်ၶႃႈႁၢပ်ႇၵၢၼ်ၶုၼ် ပဵၼ်ၶူးဢေႃႈ ယဝ်ႉၵေႃႈပဵၼ်ၸဝ်ႈႁိူၼ်းၼႆၶႃႈ။ ပၢႆႈလွတ်ႈဢွၵ်ႇမႃးလႆႈ ၼင်ႇလွတ်ႈၽေးဢေႃႈ။ ၵူၺ်းၵႃႈဝႃႈ မီးလွင်ႈၵႅၼ်ႇၵႂၼ်းၾႆးဝႃႈသင်ဝႃႈ ႁဵတ်းၸိူင်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၸွႆႈထႅမ်သေ ဢဝ်တူဝ်သူင်ႇၵႂႃႇတီႈႁူင်းယႃၶႃႈ။ ဝၢႆးလင်သေ ၸဝ်ႈၼႃႈတီႈၶဝ် ၶႄၾႆးလႆႈယဝ်ႉၼႆၵေႃႈ လႆႈၶဝ်ႈၵူတ်ႇထတ်းတၢင်းၼႂ်းၶႃႈၼႃႇ ႁူပ်ႉထူပ်းႁၼ် ဢၼ်လီတူၵ်းဢူၵ်းတူၵ်းၸႂ်ၼႆၶႃႈဢေႃႈ။ ဢၼ်တီႈၸၼ်ႉသွင်ၶႃႈၼႃႇ ၸၼ်ႉသွင်ၼၼ်ႉၼႆၵေႃႈ မီးလွင်ႈၵဵပ်းႁၵ်ႉသႃဝႆႉ ၶၢပ်ႈတူဝ် မေးၼၢင်းၶွင်ၶူးဢႅတ်ႉၼႆႉၶႃႈ လူႉသဵင်ႈသၢႆၸႂ်မႃး ႁိုင်မွၵ်ႈ 20 ပီ ၸိူဝ်းၼႆႉယဝ်ႉၼႆၶႃႈ။ သႂ်ႇဝႆႉတီႈၼႂ်းၵွမ်ႇ ႁႄႉၵေႃႈ ၵဵပ်းဝႆႉတီႈၼႂ်းႁိူၼ်း ႁဵတ်းၸိူင်ႉၼႆဢေႃႈ။ ဢၼ်ပဵၼ်မေးၼၢင်းၶွင်ၶူးဢႅတ်ႉၼႆႉၵေႃႈ မိူဝ်ႈဢွၼ်တၢင်းၵေႃႈ ပဵၼ်ၶူးသွၼ်မိူၼ်ၵၼ်ၼႆၶႃႈ။ ၶူးဢႅတ်ႉၼႆႉ ႁၵ်ႉလႄႈ မီးလွင်ႈၸမ်ၸႂ်ၵၼ်တင်းမေးၼၢင်း တႄႉတႄႉဝႃႈဝႃႈၼၼ်ႉၼႃႇၼေႃႈ။ ပဵၼ်သမ်ႉဝႃႈ မေးတေလူႉသဵင်ႈသၢႆၸႂ်ၵႂႃႇ ပဵၼ်ၶၢဝ်းတၢင်း 20 ပီယဝ်ႉ ဝႃႈၼႆသေတႃႉၵေႃႈ ယင်းတိုၵ်ႉမီးလွင်ႈၵဵပ်းၶၢပ်ႈတူဝ်မေးၼၢင်းဝႆႉ တီႈၼႂ်းႁိူၼ်းယူႇၼႆၶႃႈ။ ၵူၼ်းဝၢၼ်ႈၵေႃႈႁူႉၼႆဢေႃႈ လွင်ႈၼႆႉ လွင်ႈဝႃႈၶူးၵဵပ်းၶၢပ်ႈတူဝ်မေးၼၢင်းဝႆႉ တီႈၸၼ်ႉသွင် တီႈၼႂ်းႁိူၼ်းၶဝ်ၼၼ်ႉ ႁဵတ်းၸိူင်ႉၼႆၼႃႇ။ ၵူၼ်းဝၢၼ်ႈၼႂ်းပိုၼ်ႉတီႈလၢတ်ႈဝႃႈ ၶူးဢႅတ်ႉၼႆႉ ပဵၼ်ၵူၼ်းတီႈဢၼ်ႁၵ်ႉမေးၼၢင်းတႄႉတႄႉဝႃႈဝႃႈ။ ပဵၼ်သမ်ႉဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ ၵေႃႈမီးၵူၼ်းဝၢၼ်ႈၶဝ်ၼႄႉၼမ်းဝႃႈ ၵိုင်ႇလီဢဝ်ၶၢပ်ႈတူဝ်မေးၼၢင်းၼႆႉ ၵႂႃႇႁႅၼ်းလူႇတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇမီးဝႆႉၼၼ်ႉယဝ်ႉၶႃႈၼႆ။ လႄႈ ၶူးဢႅတ်ႉၼႆႉၵေႃႈ ယၢမ်ႈမီးၶပ်ႉမၢႆၶႃႈၼေႃႈ တႃႇတေၸတ်းပၢင်မႃႇသႃႇပၼ်မေးၼၢင်းယဝ်ႉၶႃႈ။ ၵူၺ်းၵႃႈ ဝၢႆးမႃးၼႆႉၵေႃႈ သမ်ႉၶိုၼ်းယုၵ်ႉလိူၵ်ႈပႅတ်ႈ ႁႄႉၵေႃႈ ယင်းတိုၵ်ႉမီးလွင်ႈၵဵပ်းၶၢပ်ႈတူဝ်မေးၼၢင်းၼႆႉ ဝႆႉတီႈႁိူၼ်းယူႇ ဝႆႉႁဵတ်းၸိူင်ႉၼႆမႃး ၶၢဝ်းတၢင်းၵေႃႈ ႁိုင်မွၵ်ႈ 20 ပီ ၸိူင်ႉၼႆယဝ်ႉၼႆႉၼေႃႈ။ ၵူၼ်းၼႂ်းမူႇၼႂ်းဝၢၼ်ႈၼႆႉ ပိူၼ်ႈၵေႃႈႁူႉၶႃႈၼေႃႈ လွင်ႈၸိူဝ်းၼႆႉ လွင်ႈဝႃႈၶူးဢႅတ်ႉၼႆႉ ပိူၼ်ႈႁၵ်ႉမေးၼႃႇ ၵဵပ်းၶၢပ်ႈတူဝ်မေးဝႆႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တူၺ်း ထတ်းတူၺ်းႁေၵေႃႈ လႆႈႁူႉဝႃႈ ဢၼ်ပဵၼ်ၶၢပ်ႈတူဝ်ၶွင်မေးၼၢင်းၶူးၼၼ်ႉၶႃႈၼႃႇ လုၵ်ႉတီႈၸၼ်ႉသွင်ႁေၵေႃႈ တူၵ်းလူင်းမႃးတီႈၸၼ်ႉတႂ်ႈၼႆႉ ၾႆးမႆႈမူတ်းၶႃႈ လိူဝ်လုပ်ႇၵူၺ်းယဝ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵူတ်ႇထတ်းလွင်ႈလူႉလွင်ႈသုမ်းႁေၵေႃႈ လႆႈႁူႉဝႃႈ ႁိူၼ်းၼႆႉတႄႉၵေႃႈ ဢၼ်လႆႈဝႃႈ ၺႃးၾႆးမႆႈၵႂႃႇၼႆႉတႄႉ ၶႂ်ႈဝႃႈတင်းလင်ဢဝ်ၼၼ်ႉၼႃႇၼေႃႈ ၾႆးၼႆႉမၼ်းမႆႈႁႅင်း ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ၾႆးမႆႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းတၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢၼ်ၶၢပ်ႈတူဝ်ၵူၼ်းၵဵပ်းဝႆႉႁိုင်ထိုင် 20 ပီၼႆႉ မၼ်းၼဝ်ႈၶႃႈၼေႃႈ ပီႈၼွင်ႉၼေႃႈ။ ဢမ်ႇၼၼ်ၵေႃႈ ပိူၼ်ႈတေမီးလွၵ်းလၢႆးမၼ်းႁိုဝ်ၵေႃႈ ဢမ်ႇႁူႉၼေႃႈ။ ဢေႃႈ ဢၼ်ၼႆႉ ၽူႈလႂ်ၽႂ်ႁူႉၼႆ လၢတ်ႈၼႄလႆႈၶႃႈၼေႃႈ၊ သျႄးၼႄလႆႈ ဢုပ်ႇၼႄၵၼ်လႆႈၶႃႈ။ ပေႃးယဝ်ႉၵေႃႈ ဢၼ်ၶႃႈႁဝ်းမီးၵႂၢမ်းထၢမ်ၼေႃႈ မိူၼ်ၸိူင်ႉၼင်ႇ ၵူၼ်းဢၼ်တေလူႉသဵင်ႈသၢႆၸႂ်ၵႂႃႇၼႆႉ သင်ဝႃႈဢမ်ႇႁႅၼ်းလူႇတၢၼ်းပၼ် ဢမ်ႇၽဝ်ဢမ်ႇၽင်ဝႃႈၸိူင်ႉၼႆၼႆ ဢၼ်ပဵၼ်ဝိၺိၺ်ႇၶႂၼ်ငဝ်းၶဝ်ၼၼ်ႉလူးၼေႃႈ သမ်ႉ ႁမ်ႉတေပဵၼ်ႁိုဝ်ၵႂႃႇလႃႇၼၼ်ႉ တေယူႇဝႆႉယူႇတီႈႁိူၼ်းလင်ၼၼ်ႉၵူၺ်းႁႃႉ ဢမ်ႇၼၼ်ၵေႃႈ ၵႂႃႇၵိူတ်ႇယဝ်ႉႁႃႉ ဝႃႈႁၢင်ႈဝႃႈၸိူင်ႉၼႆၼႆၶႃႈၼေႃႈ။ ၽႂ်လႆႈတီႈႁူႉလွင်ႈၸိူင်ႉၼႆ လွင်ႈတၢင်းယုမ်ႇယမ်ၸိူင်ႉၼႆၵေႃႈ ၶႆႈၼႄလႆႈၼႆၶႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီၾၢင်ႉတႄႉတႄႉၼႆၶႃႈၼေႃႈ။ မၼ်းမီးၵူၼ်းႁဵတ်းဢသင်ဝႃႈ လုၵ်ႉမႃးတီႈၾွင်ႇတေးသျိၼ်းဢၼ်ၼၼ်ႉ တေလူဝ်ႇၶၢမ်ႇငိုၼ်းၵႂႃႇၸွႆႈတီႈၼၼ်ႈတီႈၼႆႈၼႆ ၵူၺ်းၵႃႈဝႃႈပဵၼ်ဢၼ်တူႉဢၼ်ပွမ် မၼ်းပဵၼ်ၸႃးၽႅၼ်ႉ ႁဵတ်းၼႆဝႃႈၼႆၼႃႇ။ မိူဝ်ႈလဵဝ်ၼႆႉပေႃႇႁႅင်းၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၼႂ်းပိုၼ်ႉတီႈၸႄႈတွၼ်ႈမုၵ်ႉတႃႇႁၢၼ်ၶႃႈ လႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁႂ်ႈလႆႈၸွႆႈၵူတ်ႇထတ်း။ မၼ်းမီးယူႇၸုမ်းၼိုင်ႈၼႆၶႃႈၼေႃႈ ၶဝ်မီးလွင်ႈႁဵတ်းတၢင်းသၢင်ႈ ၵႂႃႇၸွမ်းၼႂ်းမူႇၼႂ်းဝၢၼ်ႈၼေႃႈ ၵႂႃႇႁႃလူၶၢမ်ႇငိုၼ်း ၸွမ်းၶွမ်ႇပၼီႇဝႃႈ ၸွမ်းသႅင်ႇၸွမ်းလၢၼ်ႉဝႃႈ ၸွမ်းႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းဝႃႈ ၸိူဝ်းၶဝ်ၼႆႉၵေႃႈ တေလၢတ်ႈဝႃႈ ပဵၼ်ၸဝ်ႈၼႃႈတီႈ ဢၼ်မူႇလၼိထိၶႃႈ လူင်းမႃးတီႈသုၼ်ၵၢင်ၶႃႈ တေဢဝ်ငိုၼ်းၼႆႉၵႂႃႇသိုဝ်ႉၵွမ်ႇၵူၼ်းၶႃႈ တေၵႂႃႇၸွႆႈထႅမ်ပိူၼ်ႈ ယဝ်ႉၵေႃႈၵႂႃႇၸွႆႈထႅမ်ၵူၼ်းတုၵ်ႉၵူၼ်းယၢၵ်ႈဝႃႈ သင်ဝႃႈၸိူင်ႉၼႆ ၶဝ်ၵေႃႈတေလၢတ်ႈၸိူင်ႉၼႆၼႆဢေႃႈ။ လႆႈႁူႉဝႃႈ ဢၼ်ၸုမ်းၸိူဝ်းၶဝ်ၼႆႉၶႃႈၼႃႇ ၶဝ်တေႁပ်ႉလူၶၢမ်ႇငိုၼ်းၼႆႉၵေႃႈ ပဵၼ်တူဝ်ငိုၼ်းၵူၺ်း ပေႃးဝႃႈပိူၼ်ႈတေဢူၼ်းပၼ်ၼႆ ၶဝ်ၵေႃႈဢမ်ႇႁပ်ႉၼႆၶႃႈၼေႃႈ။ တၢင်းၵွင်ႈထၢႆႇ CCTV ၶႃႈၼေႃႈ ပိူၼ်ႈထၢႆႇဝႆႉၼႆႉ ပိူၼ်ႈၵေႃႈလႆႈႁၼ်ၶႃႈၼႃႇ တီႈႁိူၼ်း တီႈႁဵတ်းၵၢၼ်ၶွင်ၽူႈယႂ်ႇၵူၼ်းလူင်ဝၢၼ်ႈၶႃႈ ၵေႃႈလႆႈႁၼ်ၸိူဝ်းၶဝ်ၼႆႉ ပဵၼ်ၽူႈၸၢႆး ဢႃႇယုမွၵ်ႈ 50 ပီၼႆဝႃႈ သႂ်ႇတၢင်းသိူဝ်ႈၶၢဝ်ႁေ ဢဝ်တၢင်းၽိုၼ်လိၵ်ႈၽိုၼ်လၢႆး လၢတ်ႈဝႃႈပဵၼ်ၽိုၼ်လိၵ်ႈဢၼ်လႆႈႁပ်ႉၶႂၢင်ႉတီႈၸဝ်ႈၼႃႈတီႈပလိၵ်ႈလႄႈ ၾၢႆႇၽွင်းငမ်းယဝ်ႉ မႃးၼႄတီႈၽူႈၼမ်းမူႇဝၢၼ်ႈ ၽူႈယႂ်ႇၵူၼ်းလူင်ၶႃႈၼေႃႈ ပိူဝ်ႈတႃႇယွၼ်းၶႂၢင်ႉၽူႈယႂ်ႇၵူၼ်းလူင်ဝၢၼ်ႈ ၸႂ်ႉ ၶဝ်ႁွင်ႉဝႃႈ ႁေႃၵၸၢႆးၶၢဝ်ႇၼႆ မိူၼ်ၼင်ႇၼႂ်းမူႇၼႂ်းဝၢၼ်ႈၼႆႉ မၼ်းတေမီးသဵင် ဢၼ်တီႈပိူၼ်ႈသေႃႇၼႂ်းမူႇၼႂ်းဝၢၼ်ႈၼၼ်ႉၶႃႈၼႃႇ သေႃႇႁဵတ်းၸိူင်ႉၼၼ်ၼႆၶႃႈ ပိူဝ်ႈတႃႇပိုၼ်ၽၢဝ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၼႂ်းမူႇဝၢၼ်ႈၼၼ်ႉ လႆႈႁပ်ႉႁူႉႁေၵေႃႈ ႁူမ်ႈလူႇတၢၼ်းၸွမ်း ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေ ၸိူဝ်းၶဝ်ယွၼ်းၶႂၢင်ႉပိုၼ်ၽၢဝ်ႇတီႈၽူႈယႂ်ႇၵူၼ်းလူင်ဝၢၼ်ႈ ယွမ်းၸႂ်ႁႃႉ ၵမ်းၼႆႉၼႆ ၸိူဝ်းၶဝ်ၼႆႉၵေႃႈ တေမီးၽူႈယိင်းႁေ ၽူႈၸၢႆးႁေၼႆႉ ၵေႃႈတေပႆၵႂႃႇၸွမ်းၼႂ်းမူႇၼႂ်းဝၢၼ်ႈၼႃႇၶႃႈ ပိူဝ်ႈတႃႇၵႂႃႇႁပ်ႉလူၶၢမ်ႇငိုၼ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ဢေႃႈ ၵမ်းၼႆႉ ၶဝ်ၵႂႃႇတီႈဢၼ်သႅင်လၢၼ်ႉႁပ်ႉသိုဝ်ႉယၢင်တႃႇပႃႇ ဢၼ်ပဵၼ်ၸဝ်ႈၶွင်လၢၼ်ႉႁပ်ႉသိုဝ်ႉယၢင်တႃႇပႃႇၼၼ်ႉၵေႃႈ လၢတ်ႈဝႃႈ မီးၽူႈယိင်းသႂ်ႇသိူဝ်ႈသီၶၢဝ်ၶႃႈ ၵေႃႈမႃးလၢတ်ႈၼၼ်ႉၼႃႇၼေႃႈ မႃးယွၼ်းလူၶၢမ်ႇငိုၼ်း ယဝ်ႉၵေႃႈဢဝ်ၽိုၼ်လိၵ်ႈၽိုၼ်လၢႆး တီႈဢၼ်လၢတ်ႈဝႃႈလႆႈၶႂၢင်ႉတီႈၼၼ်ႈတီႈၼႆႈယဝ်ႉၼႆၵေႃႈ မႃးၼႄၶႃႈ။ ၵူၺ်းၵႃႈဝႃႈ ၵၢမ်ႇလီၶႃႈၼေႃႈ ၵေႃႉပဵၼ်မေးၼႆႉၵေႃႈ မီးလွင်ႈပႅၵ်ႇၸႂ် ယဝ်ႉၵေႃႈႁၢမ်ႈဝႆႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လႆႈႁၼ်ပိူၼ်ႈပိုၼ်ၽၢဝ်ႇၼႂ်းဢွၼ်ႊလၢႆႊဝႃႈ မၼ်းမီးၵူၼ်း ၸႃႉၽႅၼ်ႉၶဝ်ၸိူဝ်းၼႆႉ ၶဝ်မီးၾၢင်ႁၢင်ႈၸိူင်ႉၼႆ ယဝ်ႉၵေႃႈ လႄႇႁႃလူၶၢမ်ႇငိုၼ်းၸွမ်းမူႇၸွမ်းဝၢၼ်ႈဢေႃႈၼႆ မေးၼၢင်းပိူၼ်ႈမႃးလၢတ်ႈၸိူင်ႉၼႆႁေၵေႃႈ ပိူၼ်ႈၵေႃႈႁူႉၶိုတ်းတၼ်းႁေ ဢမ်ႇတၼ်းလႆႈလူငိုၼ်းၵႂႃႇ ႁဵတ်းၼႆၼၼ်ႉၼႃႇၼႃႇ။ ၵွပ်ႈပိူဝ်ႈၼၼ်လႄႈၼႆ ဢၼ်ၼႆႉၵေႃႈပဵၼ်လွင်ႈတီႈလီၾၢင်ႉတႄႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆ တၢင်းၾၢႆႇၽွင်းငမ်းပိူၼ်ႈၶႃႈၼေႃႈ ၵေႃႈလႆႈမႃးတႅမ်ႈတၢင်ႇ ပွင်ႇလႅင်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႃႇၼေႃႈ ဝႃႈတၢင်းၾၢႆႇၸႄႈဝဵင်း တၢင်းၾၢႆႇၽွင်းငမ်းၼႆၼႆႉ ဢမ်ႇလႆႈမီးလွင်ႈဢွၵ်ႇ ၽိုၼ်လိၵ်ႈပၼ်ၶႂၢင်ႉ ႁႂ်ႈၽူႈလႂ်ၽႂ် လႄႇႁႃလူၶၢမ်ႇငိုၼ်းတီႈၶွမ်ႇပၼီႇ တီႈသႅင်လၢၼ်ႉ တီႈၵူၼ်းဝၢၼ်ႈၵူၼ်းမိူင်း ပိူဝ်ႈတႃႇၵႂႃႇသိုဝ်ႉၵွမ်ႇၵူၼ်းဝႃႈ ၵႂႃႇသိုဝ်ႉဢၼ်ၼၼ်ႉဢၼ်ၼႆႉ ၸွႆႈၵူၼ်းဝၢၼ်ႈၵူၼ်းတုၵ်ႉၵူၼ်းယၢၵ်ႈဝႃႈ သင်ဝႃႈၸိူင်ႉၼႆ မၼ်းဢမ်ႇမီး။ ၵွပ်ႈၼၼ်လႄႈ ယွၼ်းပွင်ႇလႅင်းပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ယႃႇပေယုမ်ႇပိူၼ်ႈငၢႆႈ။ သင်ႁူပ်ႉထူပ်းႁၼ်ၵူၼ်းတီႈဢၼ်မီးၾၢင်ႁၢင်ႈၸိူင်ႉၼင်ႇၼႆၸိုင်ၼႆ ႁႂ်ႈပွင်ႇလႅင်းထိုင်ၽူႈမီးပုၼ်ႈၽွၼ်း ၽူႈၵဵဝ်ႇၶွင်ႈၵမ်းလဵဝ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ ပဵၼ်သမ်ႉဝႃႈ ဢူဝ်း ပဵၼ်တီႈမိူင်းထႆးပုၼ်ႉလူးၼႆ ဝႃႈၼႆသေတႃႉ ဢၼ်ၶႃႈၶႂ်ႈယွၼ်းပွင်ႇလႅင်းထိုင်ပၼ်ပီႈၼွင်ႉႁဝ်းၶႃႈတႄႉၵေႃႈ တီႈၼႂ်းမိူင်းႁဝ်းၵေႃႈမိူၼ်ၵၼ်ၶႃႈၼႃႇ တီႈၼႂ်းမူႇၼႂ်းဝၢၼ်ႈ ပီႈၼွင်ႉႁဝ်းၶႃႈၼၼ်ႉ ဢမ်ႇဝႃႈပီႈၼွင်ႉၶဝ်ယူႇဝႆႉတီႈဝၢၼ်ႈလႂ်ဝဵင်းလႂ်ၶႃႈၼေႃႈ ပေႃးဝႃႈယူႇယူႇႁေၵေႃႈ မီးၵူၼ်းမႃးလူၶၢမ်ႇငိုၼ်းဝႃႈ လူၶၢမ်ႇငိုၼ်းဢၼ်ၼၼ်ႉဢၼ်ၼႆႉဢေႃႈၼႆ ပေႃးဝႃႈပီႈၼွင်ႉႁဝ်းၶဝ်ဢမ်ႇႁူႉၸၵ်းၼႆၵေႃႈ ႁႂ်ႈလႆႈဝူၼ်ႉတူၺ်းႁေၵွၼ်ႇဝႃႈ ၶဝ်ၼႆႉပဵၼ်ၸႃႉၽႅၼ်ႉယူႇ ႁဵတ်းၼႆဝႆႉၵွၼ်ႇၼၼ်ႉၼႃႇၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၼႂ်းပိုၼ်ႉတီႈဢၼ်ပီႈၼွင်ႉၶဝ်ယူႇၶႃႈလူး ၸွင်ႇမီးၶႃႈ ၸိူင်ႉၼႆ ယူႇယူႇၵေႃႈမီးၵူၼ်းမႃးႁပ်ႉလူၶၢမ်ႇငိုၼ်းဝႃႈၼႆ။ ဢၼ်ၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉ ပဵၼ်ဢၼ်မႆႈၸႂ်ၸွမ်းပီႈၼွင်ႉၵူၼ်းမိူင်းတႆးႁဝ်းတႄႉၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းႁဝ်းၼႆႉ ဢလူဝ်း ၸႂ်လီၼေႃႈ၊ ပေႃးပိူၼ်ႈမႃးလူမႃးၶၢမ်ႇၼႆၵေႃႈ ဢီးလူၼႃႇႁႄႉၼႆၼေႃႈ။ ပေႃးဝႃႈၵႂႃႇလူတီႈၼၼ်ႈတီႈၼႆႈဝႃႈၼႆၵေႃႈ မၢင်ပွၵ်ႈၼႆႉ ၵႆႉၸႂ်လီႁႄႉၵေႃႈ လူၵႂႃႇႁႄႉၼႆၼေႃႈ။ ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈလူမႅၼ်ႈ ဢၼ်တီႈဢၼ်တႄႉမၼ်းတႄႉ မၼ်းၵေႃႈလီၼေႃႈ။ ပေႃးဝႃႈၺႃးၵူၼ်းလႅၼ်ၼႆတႄႉ မၼ်းၵေႃႈ ၸိူင်ႉဝႃႈၼၼ်ၼႃႇ ဝႃႈၼႆ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။